ထိုင်လိူၼ်ပႅတ်ႇမႃး ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း။ ၸင်ႇဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ဢဝ်ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ ၸင်ႇဝႃႈ ပေႃးထိုင်လိူၼ်ပႅတ်ႇမႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၵႂၢင်ႈ တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႂ်ႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မေႃယၢၼ်ၵႃႈ ၼႆၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်းၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူၺ်းယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်းလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၵႅၼ်ႇမီးဝႆႉလၢႆဢၼ် တီႈၶႂ်ႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢူၼ်ႈဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်းသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽြႃးယႃႇ ပေႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ဝႃႈ သွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း။ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် ၵိၼ်ပႆလွႆးလွႆးလႄႈ မိူဝ်ႈၵႂႃႇႁႃသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵူၼ်းဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ် လႆသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႃႈယဝ်ႉ ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း။ ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႇဢုပ်ႇ ၶႂ်ႈယင်းပၼ်မၼ်းၶမ်ယဝ်ႉ ၶၢဝ်းမိူင်း ႁူႉလၢတ်ႈထွႆၽႄၼႄတင်း သင်ဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ႇၸႃး ဢၼ်ၼႆႉမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆႉ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ။ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်း မႂ်ႇသႂ်။ သင်ဝႃႈတူၺ်းလူး ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇမၼ်းသၼ်ႇသိၼ်သွၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တေႃႇၸိုင်မၼ်း ထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းဝတ်ႉၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း။ ဢဝ်ၼႂ်းၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်း ယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႇ ယၢမ်းမိူဝ်ႈဢုပ်ႇသူဝ်ႇၶႂ်ႈလွင်ႈပျႃး ဢဝ်ၵၼ်ဢၢႆႈၵႂႃႇဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ မဵဝ်းတေႇၵျႃႉ ဢမ်ႇလူဝ်ႇထႃႈတိုၼ်ႇမေႃ၊ မဵဝ်းဢမ်ႇၶေႃႈ ပေႃႈမႄႈလၢတ်ႈၶႅၼ်းတိုဝ်ႉ၊ မဵဝ်းတေလုၼ်ႈ ၶဵဝ်ႈငုၼ်ႈၸဵမ်မိူဝ်ႈလဵၵ်ႉ၊ မဵဝ်းတေလီ ဢမ်ႇလူဝ်ႇလႆႈၶီၸႂ်ၵွပ်ႈ၊ မဵဝ်းဢမ်ႇႁူင် ဢွၼ်ၵၼ်သူင် လွင်ႈမိူၵ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ထွမ်ႇ တႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼၢၼ်းႁူႉပဵၼ်ထႅင်ႈ ၸၢႆးၶႂ်ႈၽၢၵ်ႇႁူဝ်ၸႂ်ပၼ် ၼၢင်းၼွင်ႉဢဝ်မိူဝ်း။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်ယၢမ်းမျၢတ်ႈယဝ်ႉၶႃႈ ႁဝ်းၶႃႈမႃးႁူပ်ႉထူပ်းထိုင်ၺႃး တီႈငဝ်းၶၢဝ်းၼႃႇလီႇၵွင်မွင်ယၢမ်းမျၢတ်ႈမႃး လေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ဝွၵ်ႈဝၢၵ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵဵဝ်ႇလူၺ်ႈတၢင်းၵျၢင်ႉလႅင် ၵျၢင်ႉတၢင်းၵျၢင်ႉလီၵမ်လီ ၵဵဝ်ႇလူၺ်ႈၵၢၼ်သႃႇသၼႃႇ တႃႇၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင်လႅၼ်ႇ ၸၢႆးၽႃႉလင် ႁွင်ႉဝွၵ်ႈဝၢၵ်ႈပၼ် လိူၼ်တင်း 12 ႁူၺ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးလႄႈ လေႃႇမုၼ်တူၼ်ၸႂ် တီႈငဝ်းၶၢဝ်းၼႃႇလီႇၵွင်မွင်ယၢမ်းမႃး ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၸိူဝ်းၸႃႉဢႃႇယု 50 ပီၶိုၼ်ႈပႃႈၼိူဝ်ၼႆႉၵေႃႈ ပွင်ႇၸႂ်ယူႇၶႃႈ ယၢမ်ႈထွမ်ႇယူႇၶႃႈ။ ၵူၺ်းၼႃႇၵႃႈ မွင်တီႈမွင်တၢင်းၵေႃႈဝႃႈ ဢူဝ်ႈ ပေႃႈၸေးလေး ပဵၼ်ဝႃႈ ၵႂၢမ်းတႆးႁဝ်းၼႆႉ မူၼ်ႈပျေႃႇၼႃႇၼေႃႈ ဢမ်ႇယၢမ်ႈလႆႈထွမ်ႇလႆႈယိၼ်းႁေပွၵ်ႈ။ ၼၼ်ႉၼႃႇ ၼမ်ႉၵႂၢမ်း ယိင်းလႄႈၸၢႆး ၸၢႆးလႄႈယိင်း ႁွင်ႉၵူပ်ႉၵူႈဝႃႈၵၼ် ၸိုဝ်ႈၵႂၢမ်းဝႃႈ ပွႆႇဝၢႆႇယဝ်ႉ ၵူဝ်ၸၢႆးႁၢႆ ပဵၼ်ၼမ်ႉၵႂၢမ်းၶွင်ၸၢႆးယႃႇၼႃႉလႄႈ ၼၢင်းမွၼ်ၶမ်း ႁွင်ႉဝွၵ်ႈဝၢၵ်ႈ လေႃႇမုၼ်တူၼ်ၸႂ်ပၼ်ၶႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃး ဝၼ်းသုၵ်း တီႈ 16 လိူၼ်ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 12 ၶမ်ႈ ယဝ်ႉၵေႃႈ လိူၼ် 9 ပဵၼ်လိူၼ်ၵိၵ်ႈ ပဵၼ်လိူၼ် 9 ၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း လိူၼ် 9 တေၵႂႃႇမူၼ်းႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ ၺႃးဝၼ်းတၼင်းလႃး ဝၼ်းၸၼ် တီႈ 19 ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ် 9 မူၼ်း တေၵႂႃႇမူၼ်းၼႂ်းဝၼ်းတၼင်းလႃး ဝူင်ႈတေမႃး ဝၼ်းတၼင်းလႃး ဝၼ်းၸၼ် တီႈ 19 တင်းၼုမ်ႇတင်းထဝ်ႈ ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ၵျုၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်သေလႄႈ လႆႈၽိတ်ႈပၢင်းၵႂႃႇဝႆႉပၼ် ဢမ်ႇဝႃႈတၢင်းမိူင်းထႆးပွတ်းႁွင်ႇ ၵူႈတီႈၵူႈတၢင်း တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ တၢင်းမိူင်းတႆးၵေႃႈယဝ်ႉၼေႃႈ ၵူႈတီႈၵူႈတၢင်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ဝၼ်းလိူၼ် 9 မူၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉၵၼ် ပီႈၼွင်ႉႁဝ်းၶႃႈ ႁႂ်ႈလႆႈၵူဝ်းၵွႆႇတႆႈ ၸိူဝ်းၸမ်ပႆႇမီးၵေႃႈ လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်းၼႆႉၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈ ပၼ်တူဝ်ၸဝ်ႈၵဝ်ႇ ပၼ်ၽူဝ်ပၼ်မေး ပၼ်ၼႃႈႁိူၼ်းတႃယေး လုၵ်ႈလၢင်းႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း ပၼ်ပေႃႈပၼ်မႄႈ ပၼ်ပူႇပၼ်ၼၢႆး တင်းယိင်းလႄႈၸၢႆး ၼင်ႇႁိုဝ်တေလီ ၼင်ႇႁိုဝ်တေၵျႃႉ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ တၢင်းၸိုၼ်ႈသႃႇ သႃႇယႃႇသိူဝ်းၸႂ် ၶမ်ၼႂ်လွင်ႈသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လူဝ်ႇလႆႈပွင်ႇၸႅင်ႈလႅင်းလီသေလႄႈ လူဝ်ႇလႆႈၵတ်ႉၶႅၼ်ႇ လူဝ်ႇလႆႈလူင်ႉလႅၼ်ႇ ၼင်ႇႁိုဝ်ႁဝ်းၶႃႈတေႁဵတ်းမႃးႁႃလႆႈယဝ်ႉ ပဵၼ်တၢင်းသႃႇယႃႇသိူဝ်းၸႂ် ပၢၼ်ပဵၼ်ၵူၼ်းႁဝ်း ဢမ်ႇလႆႈငေႃးတိၼ်ငေႃးမိုဝ်း ဢမ်ႇလႆႈတုၵ်ႉ ဢမ်ႇလႆႈယွၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၼႂ်းပၢၼ်ပဵၼ်ၵူၼ်း လိူၼ်မူၼ်းၶိူဝ်းတႆးႁဝ်း ထိုင်လႄႇၵၼ်ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်းၶႃႈ ပီႈၼွင်ႉတႆးႁဝ်း ပဵၼ်လိူၼ် 9 မႂ်ႇၶိုၼ်ႈ 12 ၶမ်ႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ၊ ဢမ်ႇလီတႄႉၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ ဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ၼႂ်းဝၢၼ်ႈၼင်ႇၼႆ ပိူၼ်ႈဢမ်ႇႁဵတ်းယူႇယဝ်ႉဢႃႈ။ တႄႇၼႃႈႁိူၼ်းမႂ်ႇၸႃႉၸိူဝ်းၼႆႉ တႄႇၸမ်မၼ်းၵႅၼ်ႇၵၼ် ဢုပ်ႇဢူဝ်းၵၼ်ဝႃႈ ႁဵတ်းပွႆးပၢင်ၶႅၵ်ႇဝႃႈ တေႃႇၶူဝ်းလဵင်းယူႇၵိၼ်ၵၼ်ဝႃႈ ၸႃႉၸိူဝ်းၼႆႉ လွင်ႈတႄႇၼႃႈႁိူၼ်းၶိူဝ်းတႆးႁဝ်းၼႂ်းဝၢၼ်ႈ ပိူၼ်ႈဢမ်ႇႁဵတ်းလႃးလႃး။ ၸိူဝ်းၸႃႉႁဝ်းၶႃႈ ၵျၢင်ႉလီၵမ်လီ ပီႈၼွင်ႉႁဝ်းၶႃႈၼေႃႈ။ ၵမ်ၼမ်ၼမ်ၶႃႈ ၼႂ်းႁူဝ်ပၢၵ်ႇၵေႃႈ ပုၼ်ႉၼေႃႈ 99 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ဝၢၼ်ႈမိူင်းလႂ် ၼႃႈႁိူၼ်းလႂ် မၼ်းၵေႃႈတၵ်းတေလႆႈမီးဢႃႈ ၵူၼ်းတိုဝ်ႈတၼ် ဝႃႈယၢၵ်ႈဝႃႈယၢပ်ႇၼႆႉ မၼ်းတၵ်းတေလႆႈမီး ၼိုင်ႈၵေႃႉသွင်ၵေႃႉၼႆႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸႃႉၸိူဝ်းၼႆႉ ဢမ်ႇႁူႉၽႃႉ ဢမ်ႇႁူႉၽူၼ် ဢမ်ႇႁူႉၵတ်း ဢမ်ႇႁူႉမႆႈလူး ပီႈၼွင်ႉႁဝ်းၶႃႈ။ တူၵ်းတၢင်းၶီတၢင်းလိူတ်ႇတၢင်းမႆႈ ပွၵ်ႈၼိုင်ႈသုမ်း မၼ်းၵေႃႈတိုၵ်ႉတေႁဵတ်းထႅင်ႈယူႇၼၼ်ႉၼေႃႈ မၼ်းၵေႃႈတၵ်းတေလႆႈမီး။ ပေႃးၸိူင်ႉၼင်ႇၼၼ်ၵေႃႈ ဢမ်ႇလႆႈဝႃႈႁၢမ်ႈသီးၽႂ် မၼ်းယူႇတီႈၵၢမ်ႇၸတႃႇ ဝႃႇသၼႃႇ ၵုသူဝ်ႇ ဢလၢင်းၶွင်ၽႂ်မၼ်း တီႈတေလႆႈၼပ်ႉယမ်ၵူဝ်းၵႂၢႆး တီႈတေလႆႈဝိၼ်ႇဝၢႆႇ ႁဵတ်းဢၢင်ႈသၢင်ႈပွင် ၵၢၼ်လီၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈၵီႈလိတ်ႈၵႄႈၶႆမူၼ်ႉမႄး ၼႂ်းဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်းႁဝ်းၶႃႈ တႃႇႁဝ်းတေသၢင်ႈဝႆႉ မိူဝ်ႈႁဝ်းပဵၼ်ၵူၼ်းၼႆႉ ထိုင်ႁဵတ်းလႆႈ ၵွပ်ႈပိူဝ်ႈႁဝ်းမီးတိၼ် ႁဝ်းမီးမိုဝ်းလူး ႁဝ်းမီးၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇလူး ႁဝ်းတေႁဵတ်းတၢင်းလီၼႄႇ တေလၢတ်ႈတၢင်းလီၼႄႇ ဝူၼ်ႉတၢင်းလီၼႄႇ မၼ်းၵေႃႈယူႇမိူဝ်ႈႁဝ်းပၢၼ်ပဵၼ်ၵူၼ်း။ ၵူၺ်းၼႃႇ ပေႃးႁဝ်းလႆႈလပ်းတႃလိုမ်းမိူင်းၵႂႃႇ ပႅတ်ႈၶႃႈၽၢင်တူဝ်ၶိင်းၵႂႃႇ လႆႈၵႂႃႇယူႇၼႂ်းမိူင်းၽီ ၽွၼ်းလီၽွၼ်းႁၢႆႉၼၼ်ႉၼေႃႈ ႁဝ်းတေလႆႈၸႂ်ႉၸၢမ်း ႁဝ်းႁဵတ်းလီၵေႃႈ ႁဝ်းတၵ်းတေလႆႈပဵၼ်ၽီတီႈလီ မႃးၵိူတ်ႇပဵၼ်ၵူၼ်းထႅင်ႈၵေႃႈ တေလႆႈပဵၼ်ၵူၼ်းတီႈလီ ၵူၼ်းတီႈမၢၵ်ႈမီး။ ႁဝ်းမိူၵ်ႈ ႁဝ်းလိူင်ႈ ႁဝ်းႁၢႆႉ ႁဝ်းတိုဝ်ႉ ႁဝ်းတၼ် ပဵၼ်ၽီၵေႃႈယဝ်ႉၶႃႈ ႁဝ်းၵေႃႈတေလႆႈတူၵ်းတၢင်းယၢပ်ႇၵိၼ်း ႁႃတႃႇၵိၼ်တႃႇႁႃ တႃႇဢိုပ်းတႃႇဢိုပ်း တင်းဝၼ်းတင်းလိူၼ်တင်းဝူင်ႈၵေႃႈမီးလႆႈ ပီႈၼွင်ႉႁဝ်းၶႃႈ။ ပဵၼ်ၵူၼ်းၵေႃႈမိူၼ်ၼင်ႇၵၼ် ပေႃးမိူၵ်ႈပေႃးလိူင်ႈ ပီႈၼွင်ႉႁဝ်းၶႃႈ ႁဝ်းၵေႃႈတေလႆႈဢိုပ်း ဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈဝႆ ဢမ်ႇလႆႈၵႂႃႇ ဢမ်ႇလႆႈပႆ ဢမ်ႇလႆႈမူၼ်ႈလႆႈပျေႃႇ ၼႂ်းပၢၼ်ၵူၼ်း မိူၼ်ၼင်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼႆႉဢမ်ႇလႆႈသႄႉၼႄးတေႃႇၽႂ် ပေႃးၸိူင်ႉၼင်ႇၼၼ် ၼႂ်းဝၢၼ်ႈၼင်ႇၼႆ ၵၢၼ်တႄႇၼႃႈႁိူၼ်း ၶိူဝ်းတႆးႁဝ်း ၵမ်ႈၼမ်ၼမ်ၼၼ်ႉ ပိူၼ်ႈဢမ်ႇႁဵတ်းၶႃႈ။ ၸိူဝ်းၸႃႉပိူၼ်ႈမီးတၢင်းၼပ်ႉယမ် ၵူဝ်းၵႂၢႆး တၢင်းၵျၢင်ႉလီ ၵမ်လီၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပႅတ်ႈၵၼ်လူး ပေႃႈၸေးလေး ပႅတ်ႈၵၼ်သမ်ႉၶႅၼ်းၼႃႇ ယႃႇပေႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ ၸဝ်ႈသၢင်ႇတေထၢၵ်ႈလူင်းၵျွင်းဝႃႈ ၸဝ်ႈၸၢင်းတေထၢၵ်ႈလူင်းၵျွင်းဝႃႈ ၸႃႉၸိူဝ်းၼႆႉ ပၢႆပေႃးၸိူဝ်းၸႃႉမိူၵ်ႈလိူင်ႈယူႇၼႂ်း လေႃးၵုတ်ႉတရႃႉ ၼိူဝ်ၵၢၼ်ႇၼိူဝ်ၵျွင်း ၺႃးပိူၼ်ႈလိုပ်ႈလူင်းၵျွင်း ၺႃးပိူၼ်ႈၺွပ်းထၢၵ်ႈၼႂ်းဝႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ တေႁဵတ်းႁႂ်ႈၵူၼ်းၵေႃႉၼၼ်ႉၼႃႇ ႁႃၵိၼ်ယၢပ်ႇ ထၢၵ်ႈလူင်းၵျွင်းမႃးယဝ်ႉ ပီႈၼွင်ႉႁဝ်းၶႃႈ။ မၼ်းမီးယူႇ မိူဝ်ႈတႆးၵေႃႉႁဝ်းၶႃႈ မိူဝ်ႈႁဝ်းၶႃႈတိုၵ်ႉႁဵၼ်းလိၵ်ႈပႃႇလိၸွမ်းၵၼ်ယူႇတၢင်းမိူင်းၵွၵ်ႇ ပိူၼ်ႈပဵၼ်သြႃႇသမ်ႇမႃႇ ပိူၼ်ႈၶတ်းၸႂ်ႁႃငိုၼ်းဝႆႉလႆႈ လႆႈငိုၼ်းဝႆႉပဵၼ်ၼႂ်းၵၢပ်ႈပၢၼ်မိူဝ်ႈ 30 ပီပူၼ်ႉမႃးၼႆႉ ပိူၼ်ႈႁွမ်သိမ်းငိုၼ်းဝႆႉလႆႈ 10 လၢၼ်ႉပၢႆ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပိူၼ်ႈဢဵၼ်းဢၢၼ်းတီႈတေထၢၵ်ႈလူင်းၵျွင်း ထၢၵ်ႈလူင်းၵျွင်းမႃး မႃးတႄႇၼႃႈႁိူၼ်းၶႃႈ မႃးႁဵတ်းတၢင်းမၢၵ်ႈမီးၶႃႈ ဢဝ်ငိုၼ်း 10 လၢၼ်ႉၼႆႉမႃးလူင်းဢလၢင်း လူင်းၵႂႃႇသေယဝ်ႉလႄႈ ငိုၼ်းၼႆႉဢမ်ႇထိုင် 5 ပီၶႃႈ ပီႈၼွင်ႉႁဝ်းၶႃႈ။ လူင်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်းၶႃႈ။ ၼႃႈႁိူၼ်းတႃယေးၵေႃႈ ပဵၼ်ဢၼ်တႅၵ်ႇယၢႆႈယုင်ႈယၢႆႈ ၼၼ်ႉၵွပ်ႈဢီႈသင်လႃႇ ၵွပ်ႈပိူဝ်ႈငိုၼ်းၶမ်းဢုၵ်ႉၸႃႇပိၵ်ႉၸေးၼၼ်ႉ မၼ်းပဵၼ်ငိုၼ်းယၢတ်ႇၼမ်ႉ ပီႈၼွင်ႉႁဝ်းၶႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်လႂ်ၶႃႈၼေႃႈ။ ပေႃးၽႂ်လႂ်ၶႂ်ႈႁူပ်ႉထူပ်းၼင်ႇၼၼ်ၵေႃႈ ႁဵတ်းဢဝ်ၵေႃႉလဵဝ်ၼေႃႈ။ ၽႂ်ၵူဝ်လႆႈပဵၼ်ၼင်ႇၼၼ်ၵေႃႈ ဝႄႈဢဝ်ၵေႃႉလဵဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တေႃႇႁၢၼ်ႉမိူဝ်ႈလဵဝ်ၼႆႉ ပေႃးဢမ်ႇမီးတီႈယူႇတီႈၵိၼ်တီႈသဝ်းဢႃႈ ပီႈၼွင်ႉႁဝ်းၶႃႈ ၵွပ်ႈဢီႈသင်လႃႇ ႁဝ်းၶႃႈပဵၼ်ၸုပ်ႈတပႄးတပၢၼ်း ႁဝ်းၶႃႈတေၵႂႃႇသင်ႇသွၼ် တေၵႂႃႇမွၵ်ႇလၢတ်ႈ ၵေႃႈပိူၼ်ႈၵေႃႈဢမ်ႇထွမ်ႇႁဝ်း မႂ်းပဵၼ်တပႄးၵဝ် မႂ်းယႃႇၵႂၢမ်းၼမ် မႂ်းပဵၼ်လုၵ်ႈဢွၼ်ႇမိူဝ်ႈဝႃးမိူဝ်ႈသိုၼ်း ၼႆလူး ၼႂ်းပၢႆးဝူၼ်ႉပိူၼ်ႈပဵၼ်ၼင်ႇၼႆသေလႄႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈဢမ်ႇမီးတႆးၵေႃႉတႆးသေႇ တပႄးတပၢၼ်း ၽႂ်တေၶုပ်ႉၶၢၼ်းဝၢၼ်းဝႆႉ ၵူမ်ႈၵွမ်းၶဝ်ႈႁႃၵေႃႈ ဢမ်ႇမီးၽႂ်ၶဝ်ႈႁႃ တႃႇတီႈတေၸွႆႈထႅမ်လႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၼေႃႈ။ ဢၼ်ၼႆႉယူႇတၢင်းမိူင်းထႆးပွတ်းၵၢင်ပုၼ်ႉ ၼၼ်ႉၵေႃႈ မိူဝ်ႈၵၢပ်ႈပၢၼ်ႁဝ်းၶႃႈ တိုၵ်ႉႁဵၼ်းပႃႇလိၸွမ်းၵၼ်ယူႇ တၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလႆႈၽိတ်ႈမွၵ်ႇလၢတ်ႈပၼ်ၼင်ႇၼႆ ဢမ်ႇလႆႈသႄႉ ဢမ်ႇလႆႈၼႄၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉၶႂ်ႈမူၼ်ႉမႄးပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ၵဝ်တေလီသေဢွၼ်တွၼ်းသေၵဝ်ႇၼေႃႈ။ ၵဝ်ၵိူတ်ႇမႃးပဵၼ်လုၵ်ႈၽၢၼ်ပေႃႈၼေႃႈ၊ ၵဝ်ၵိူတ်ႇမႃးလုၵ်ႈၽၢၼ်မႄႈၼေႃႈ၊ ၵဝ်ၵိူတ်ႇမႃးၽၢၼ်လုၵ်ႈၽၢၼ်လၢၼ်ၼေႃႈ။ ပၢၼ်ၼႆႉ ၵဝ်တေၶတ်းၸႂ်မူၼ်ႉမႄးသေလႄႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တေဢမ်ႇၽိတ်းပိူင်ႈႁိုင်ၶိုင်ႈ ၼႂ်းမၢႆမီႈဝၢၼ်ႈမိူင်း။ ဢူဝ်း ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၽိတ်းပိူင်ႈႁိုင်ၶိုင်ႈၵႂႃႇၵေႃႈ တေဝိၼ်ႇဝၢႆႇၶဝ်ႈမႃးၵေႃႈ ယႃႇပေလီဢၢႆ။ လွင်ႈၵၢၼ်ဝူၼ်ႉလီ ႁဵတ်းလီလၢတ်ႈလီၼႆႉ မၼ်းဢမ်ႇၸႂ်ႈလွင်ႈလီဢၢႆ။ တီႈႁဝ်းတႃႇလီဢၢႆၼၼ်ႉၵေႃႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢၽႅတ်ႈ ၼႂ်းပႃႇလိပိူၼ်ႈႁွင်ႉဝႃႈ ဢဝ်သွင်ႇဝႆႉၼႂ်းမၢၵ်ႇႁူဝ်ၸႂ်ႁဝ်း။ လွင်ႈသင်လႃႇ၊ လွင်ႈႁိရိဢေႃးတပ်ႉပ။ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ။ ဢူဝ်း ဢၼ်ၼၼ်ႉပီႈၼွင်ႉပိူၼ်ႈၼေႃႈ၊ ဢၼ်ၼၼ်ႉၽူဝ်ပိူၼ်ႈၼေႃႈ၊ ဢၼ်ၼႆႉမေးပိူၼ်ႈၼေႃႈ၊ ဢၼ်ၼႆႉပီႈၸေးပိူၼ်ႈၼေႃႈ၊ ဢမ်ႇၸႂ်ႈပီႈၸေးၵဝ်ၼေႃႈ၊ ယႃႇပေသုၵ်ႉယုင်ႈၸွမ်းပိူၼ်ႈ၊ ယႃႇပေယႃႉတဝ်ႈၵဝ်းတေႃႇပိူၼ်ႈၼေႃႈ။ ၵူဝ်လႆႈဝူတ်ႈၵၢမ်ႇမၼ်းတေၸွမ်းမႃး။ ၼၼ်ႉၵွပ်ႈပိူဝ်ႈဝႃႈ ႁိရိဢေႃးတပ်ႉပ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ မၵ်းမၼ်ႈယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေၼႃႈႁိူၼ်းငိူင်ႉၵၼ်ၶႃႈ ပီႈၼွင်ႉတႆးႁဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈလႆႈမိူဝ်ႈၼႆႉ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ ဢဝ်တူင်ႉ ဢဝ်ၼိုင် ဢဝ်သုတ်ႇ ဢဝ်ၶၢႆႉ တီႈမၼ်းၶႃႈ တီႈမၼ်းၵႆႉလႆႈၶၢႆၼၼ်ႉၼေႃႈ။ လွင်ႈၶူဝ်းၵုၼ်ႇ ၶွၼ်ႈၽႂ်ပၢႆႈႁွင်ႉၶွၼ်ႇ ၶွၼ်ႇမႃးယူႇဢေႃႈ။ ၵူၺ်းၼႃႇဝႃႈ ပေႃးလွင်ႈၽုၵ်ႇသွမ်ႈ ဢူဝ်း မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႈလႆႈလီၼႃႇၶႃႈ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉၽုၵ်ႇ တေၸႃႉသွမ်ႈ တီႈပဵၼ်ဢဝ်လုၵ်ႈဢဝ်ႁူၺ်ႈ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်ႈ မၢၵ်ႇလၢင်း မၢၵ်ႇမုင်ႈ မၢၵ်ႇဢုၼ် ဢူဝ်းလူဝ်း ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ်းထႅင်ႈ လႆႈလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈဢေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းလႅမ်ႈတဵၼ်း လႆႈဢဝ်မုၼ်ၽွင် တီႈပဵၼ်မွၵ်ႇမႆႉ တီႈသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈၵျၢင်ႉလီၵမ်လီ တီႈမီးတၢင်းမဵတ်ႉတႃႇတေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၵမ်ႇၽႃႇလေႃးၵၼႆႉၼႆလႄႈ ၸဝ်ႈႁဝ်းၶႃႈ လူင်းသိမ်ႇၼႂ်းဝႃႈ ၵူႈသိၼ်ၼႃႇ ပိူၼ်ႈၵေႃႈဢဝ်မႅင်ႇပၼ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈပုၵ်ႉၸေႃႇဢဝ်မႃးၵူဝ်းၵႂၢႆႇတၢၵ်ႇႁႅင်ႈ မႃးတမ်ပဵၼ်မုၼ်ၽွင်ပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်လႅမ်ႈပဵၼ်ထူပ်းပဵၼ်ႁေႃယဝ်ႉ ၶိုၼ်းၽိတ်ႈပၢင်း ၶဝ်ႈသိမ်ႇၶဝ်ႈဝႃႇ ပဝ်ႇၵႃႇထႃႇသွင်ႇၸႂ် ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆႇတႆႈ။ ပေႃးၸိူင်ႉၼင်ႇၼၼ် တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ယႃႇပေဢဝ်ဝႆႉတႂ်ႈတၢင်ႇၼင်ႈၵႃး ဝႃႈၸႃႉၸိူဝ်းၼႆႉ ဢမ်ႇလီႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်မီးၵႃႇထႃႇ ၶွင်မီးဢႃႇၸရိယ ၸုၵ်းမုၼ်ပဝ်ႇၵႃႇထႃႇသွင်ႇၸႂ်ပၼ် ဝႆႈၽြႃးၵၢင်ၶမ်ႈၵၢင်ၼႂ် တၢင်ႇသွမ်းတေႃႇ ၵၢင်ၼႂ် ၸႃႉၸိူဝ်းၼႆႉ ၵမ်းတေသပ်းလႅင်းပၼ်လွင်ႈတၢင်ႇသွမ်းတေႃႇပႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ်လွင်ႈၽၵ်းတူႁိူၼ်းပႃး ပီႈၼွင်ႉႁဝ်းၶႃႈ ပေႃးတၼ်းၵေႃႈတေၶႆႈၼႄတင်းသဵင်ႈ ၼႂ်းဝၼ်းမိူဝ်ႈၼႆႉ တေၽိုၼ်ၽေပျႃးၼႄပၼ်တင်းသဵင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ တေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ပေႃးၸေးလေး တေမႃးတႆႈဝၼ်းလိူၼ်ၵဝ်ႈမူၼ်း တၼင်းလႃႇ ဝၼ်းၸၼ်တီႈ 19 ဢေႃႈ ဝၼ်းႁူဝ်ၶဝ်ႈဢေႃႈ ဝၼ်းလီဝၼ်းထုတ်ႈဢေႃႈ လိူၼ်မူၼ်းတဵမ်ႁူၺ်ႇဢေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် သုၼ်ၶေႃႈမုၼ်းဝဵင်းၵုမ်ၵၢမ် ၵူႈတီႈၵူႈတၢင်း ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇၵေႃႈယဝ်ႉ ဝၼ်းလိုဝ်ႈဝၼ်းၵိုတ်း တၢင်းဢၸူဝ်းယႃႉၵေႃႈယဝ်ႉ ဢမ်ႇလႆႈလိုဝ်ႈ ဢမ်ႇလႆႈၵိုတ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၵႂႃႇယဝ်ႉ ပုၵ်ႉၸေႃႇတီႈလႂ်ၵေႃႈယဝ်ႉ ဢမ်ႇတၼ်းၶိုတ်း ဢမ်ႇတၼ်းထိုၵ်း ၼင်ႈၵၢင်ၸႂ်ၵျိူၵ်ႈဢလူဝ်ႇ ၼင်ႇႁိုဝ်ၵုသူဝ်ႇၽွၼ်းလီႁဝ်းၶႃႈ တေၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵျိူဝ်းၸႃးၽိတ်ႈမွၵ်ႇလၢတ်ႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃးၸေးလေးပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇပုၵ်ႉၸေႃႇတီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းဢေႃႈ မႃးၼႂ်းဝဵင်းၸဝ်ႈမႄႈၸႃမႃႉတေဝီ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈၶႃႈ။ ၸွမ်တွင်း ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလၢၼ်ႉၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ဢမ်ႇလႆႈၵႂႃႇပူႇၸေႃႇၵႆယဝ်ႉၼေႃႈ။ မိူဝ်ႈလဵဝ်ၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်။ ဝၢၼ်ႈၵျေႃႇလႄးၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ တႃႇဝုၼ်ႇပုၼ်ႈၽွၼ်း ၼၢမ်ႇၵၢမ်ႇၸႃႇတႃႇၵူၼ်းသွၵ်ႉၵျႃႇ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ႁဵတ်းဢီႈသင်ၵေႃႈ တေႁိူဝ်ႉတေလူႉတေသုမ်း။ ပေႃးၸိူင်ႉၼင်ႇၼၼ် ဢလၢင်းထုၼ်းၵုသူဝ်ႇၽွၼ်းလီ လူဝ်ႇမေႃလူင်းဢလၢင်း တႃႇတီႈတေတႄႇႁဵတ်းဢၢင်ႈသၢင်ႈပွင် ထၢပ်ႈထႅင်ႈၵၢမ်ႇၸႃႇတႃႇဝႃႇသၼႃႇ ၽိတ်ႈပၢင်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၶႅမ်ႉလီၼႃႇ လိူၼ်မူၼ်းလႆႈတႆႈ ၼင်ႇႁိုဝ်ၵၢမ်ႇၸႃႇတႃႇႁဝ်း တေႁိူင်းပိူင်းသႂ် လိူၼ်လပ်းလႆႈတႆႈပႅတ်ႈ လွႆးဢဝ်တၢင်းတီႈဢမ်ႇလီ ႁႂ်ႈမၼ်းႁူင်ႈမၼ်းႁၢႆၵႂႃႇ။ ၵၢမ်ႇၸႃႇတႃႇၵူၼ်းသွၵ်ႉၵျႃႇ ပီၼႆႉဢူၼ်ပိူဝ်ႉ ၶတ်းၸႂ်ႁဵတ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းတၼင်းလႃႇ ဝၼ်းၸၼ် ထီႉ 19 လိူၼ် 9 မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇသီႁိူၼ်းသီယေး သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပီႇၸေးလႄႈ ၶူဝ်းလဵင်းႁိူၼ်းယေးႁဝ်း တီႈႁဝ်းတေၼုင်ႈၶူဝ်းလဵင်းၺႃးဝၼ်းသွၵ်ႉၵျႃႇ ပိူၼ်ႈလဵၵ်ႉၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇသီၵမ်ႇ။ ၵူၺ်းၼႃႇ ပေႃးဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လဵၵ်ႉၵၼ်သုင်သွင်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်ပိင်း ငိုၼ်းၶမ်းပီႇၸေးၼမ်လိူင်လႆႈ လဵၵ်ႉၵၼ်သုင်သွင်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လဵၵ်ႉၵၼ်သုင်သွင်ၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸႃႇတႃႇၵူၼ်းသွၵ်ႉၵျႃႇ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼေႃႈ ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သီႇၵျႃး လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈသႅင်ႇပိုၼ်းၶၢႆၸၢၵ်ႈ ယုပ်ႈၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိုၼ်းၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ မႃးတီႈသႅင်ႇၸိၼ်းၸႅင်ႇၸေး တီႈႁိူၼ်းပိူၼ်ႈၶႃႈ။ ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း ႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ။ ၵၢမ်ႇၸႃႇတႃႇဝႃႇသၼႃႇၵူၼ်းသွၵ်ႉၵျႃႇ လဵၵ်ႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်။ သွၵ်ႉၵျႃႇလႄႈၸၼေႇ သဝ်လႄႈသုၵ်း ပဵၼ်ယၢၼ်သူၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီပွင်ဢလၢင်းၸွမ်းၵၼ် ၸိူဝ်းၸႃႉလႆႈတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ပေႃႈမႄႈလုၵ်ႈၵၼ်ယဝ်ႉ ၵႄႈလိတ်ႈၵႄႈၶႆၼင်ႇႁိုဝ် ၼင်ႇႁိုဝ်တေယူႇၸွမ်းၵၼ်ၵႂႃႇ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းၶေႃႈသပ်းလႅင်း ဢုပ်ႇဢူဝ်းတိူင်ႇပၢင်ႇ တၢင်းမၢႆၽူင်းၶၢဝ်ႇ ပေႃးၸေးလေးလႆႈ တဵမ်ၸႂ်တီႈတေသပ်းလႅင်းၼႄပၼ် ဢမ်ႇလႆႈတၢင်ႇပၢၼ်ႇၽိူၼ် ငိုၼ်းႁေမၢတ်ႈႁေပျႃး ႁေမူးႁေပေႉ ၶႃႈႁဝ်းပေႃးၸေးလေး ၵေႃႈတဵမ်ၸႂ်တီႈတေသပ်းလႅင်းၼႄပၼ် ၶိုင်ပွင်ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်း မီးတၢင်းမၼ်ႈၵိုမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ပူႇၸေႃႇၵူဝ်းၵွႆႇလႆႈ တီႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းမႃးပဵၼ်ၵူပ်ႉပဵၼ်ၵူႈ ယိင်းလႄႈၸၢႆး ၸၢႆးလႄႈယိင်းၶႃႈၼေႃႈ။ ၼင်ႇႁိုဝ်မၢဝ်ႇသၢဝ်ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် တေလႆႈႁၵ်ႉၵၼ်ပႅင်းၵၼ် ဢဝ်တၢင်းမဵတ်ႉတႃႇဢီးလူတေႃႇၵၼ် မီးတၢင်းႁတ်းႁၢၼ် ၸွႆႈၵၼ်ၶိုင်ပွင်ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၵၼ်ၵႂႃႇ ယွၼ်းလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း တေႁၵ်ႉၵၼ်သုတ်းပၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၸၢႆးသိူဝ်ၼုမ်ႇလႄႈ ၼၢင်းယွတ်ႈမိူင်း ၼႂ်းၶႅပ်းၵႂၢမ်း တေဢၢၼ်းလႆႈယူႇ မွၵ်ႈႁၢင်ႈလီၼၼ်ႉၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸဝ်ႈဢေႃႈ ၼႂ်းၵၢင်ၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇလႆႈၸူမ်းထွမ်ႇၵႂၢမ်းပီႈလႆႈဢေႃႈ။ ၼႂ်းၵၢင်ၸႂ်ၼၢင်းၵေႃႈ မုင်ႈမွင်းၽႂ်ထႃႈထွမ်ႇၵႂၢမ်း ပီႈၶႂ်ႈလၢတ်ႈၼႄၼႃႇပီႈ။ ပေႃးလႆႈထွမ်ႇၼႃႇ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ပီႈၸၢႆးႁဝ်းလႆႈပႆၸႂ် တွၼ်ႈတၢင်းသူမႃးပေႃးႁိုင် လွင်ႈဢၼ်ပီႈၶႂ်ႈလၢတ်ႈ ပဵၼ်လွင်ႈတီႈႁၵ်ႉသူ ၶႂ်ႈယႃႉၵေႃႈ ဢမ်ႇၵိူဝ် ၼၢင်းၼႆႉတေႁၵ်ႉသူ။ ႁဝ်းၶႃႈၼေႃႈ တေႁၵ်ႉၵၼ်သုတ်းပၢၼ်ၶႃႈၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပဵၼ်ႁိူၼ်းပဵၼ်ယေးလႄႈ ပဵၼ်ၶိင်းသထေးၼၢႆးသထေးၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ၶွပ်ႈၶုၼ်မုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်းဢေႃႈ သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ပေႃးၸေးလေး တေမႃးလူင်းဢလၢင်းတၢင်းတႃႈၶီႈလဵၵ်းၶႃႈ။ လႆႈၶႃႈ သိုဝ်ႉဝၼ်းတၼင်းလႃႇ ဝၼ်းၸၼ် တီႈ 19 ဝၼ်း ႁူဝ်ၶဝ်ႈဝၼ်း လိူၼ် 9 မူၼ်း ပီႈၼွင်ႉႁဝ်းၶႃႈ။ လိူၼ် 9 မူၼ်း တေၺႃးဝၼ်းတီႈ 19 တေမႃးၺႃးဝၼ်းႁူဝ်ၶဝ်ႈ ယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၼင်းလႃႇ ဝၼ်းၸၼ် တီႈ 19 ၼႆႉ ယႃႇပေလႆႈၵတ်းလႆႈၵျႃႉ တႃႇတီႈတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇလႆႈ သိုဝ်ႉတီႈလိၼ်ဝႃႈ တေႃႉၶမ်းဝႃႈ ၶဝ်ႈႁိူၼ်းဝႃႈ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းဝႃႈ ႁဝ်းၶႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းပုၵ်ႈၸေႃႇၵူဝ်းၵႂႆႇတႆႈ ပၼ်တူဝ်ၸဝ်ႈၵဝ်ႇ ၽူဝ်တႆႈပၼ်မေး မေးတႆႈပၼ်ၽူဝ် ၽူဝ်မေးတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆႈပၼ်ပေႃႈပၼ်မႄႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ယူႇၼႂ်းလူၵ်ႈလေႃးၵုတ်ႉတရႃႉ ယူႇၼႂ်းလူၵ်ႈလေႃးၵီႇယႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးလႆႈတႆႈႁူပ်ႉထူပ်းၺႃး လိူၼ် 9 မူၼ်း တၼင်းလႃႇ ဝၼ်းၸၼ် တီႈ 19 ၼႆႉၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မႃးတၢင်းလၢၼ်ႇ 2 ၵေႃႈလႆႈ ပေႃးမႃးတၢင်းလၢၼ်ႇ 1 ၵႂႃႇတၢင်းလၢၼ်ႇ 2 တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃမၼ်းၽႃၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပၵ်းၵေႃလမ်း ပၵ်းၵေႃတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈလဵၼ်ႇႁႃႈ ၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵၼ်ႇႁႃႈ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ လွင်ႈတၢင်ႇသွမ်းတေႃႇ လွင်ႈလူႇသွမ်းတေႃႇ လွင်ႈၵၢပ်ႈသွမ်းတေႃႇ ၶွင်ၶိူဝ်းတႆးႁဝ်းၶႃႈ သွမ်းတေႃႇ မွင်ပွၵ်ႈ ၵမ်ႈၼမ်ၼမ် ပိူၼ်ႈမီးၶၢဝ်းယၢမ်း ၵူၼ်းထဝ်ႈၵူၼ်းၵႄႇ ပိူၼ်ႈၵေႃႈဢဝ်တွင်ၼႆႉမႃးႁဵတ်းပဵၼ်ၵွၵ်း။ ပေႃးဢမ်ႇမီးၶၢဝ်းယၢမ်းၼႆၵေႃႈ ပိူၼ်ႈၵေႃႈဢဝ်ဝၢၼ်ႇပျႃး ဝၢၼ်ႇၽလေးၵေႃႈလႆႈ ဝၢၼ်ႇၸွၵ်းၵေႃႈလႆႈ ၸႃႉၸိူဝ်းၼႆႉ။ ယဝ်ႉၵေႃႈ ပိူၼ်ႈဢဝ်ၶဝ်ႈမုၼ်းဝႃႈ မၢၵ်ႇမႆႉဝႃႈ ၸႃႉၸိူဝ်းၼႆႉ ပိူၼ်ႈဢဝ်သႂ်ႇႁၢင်ႈႁႅၼ်းသေလႄႈ ႁဵတ်းပဵၼ်ႁၢင်ႈၼူၵ်ႉႁၢင်ႈသင်ၵေႃႈလႆႈတင်းသဵင်ႈ ပီႈၼွင်ႉႁဝ်းၶႃႈ။ ႁႅၼ်းယဝ်ႉ လူႇၵၢပ်ႈဢၢပ်ႈ ၼႂ်းဝၼ်းလိူၼ်မူၼ်း ပီႈၼွင်ႉႁဝ်းၶႃႈ။ ၼၼ်ႉပိူၼ်ႈႁွင်ႉဝႃႈ တၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႈသွမ်းတေႃႇ ပဵၼ်ၼင်ႇၼႆၶႃႈ။ တီႈၶဵင်ႇၽြႃး တီႈၸၢၼ်းႁိူၼ်း ဝႅင်းႁိူၼ်း ၽၵ်းတူတၢင်းၶဝ်ႈႁိူၼ်း ဝႅင်းႁိူၼ်းႁဝ်း ၸႃႉၸိူဝ်းၼႆႉၶႃႈ။ ပိူၼ်ႈလႄႇၵၼ်လူႇၶွင်လိပ်းၶွင်ၶႅဝ်ႈ ၼႆႉပိူၼ်ႈႁွင်ႉဝႃႈသွမ်းတေႃႇ။ ၵူၺ်းၼႃႇဝႃႈ ပေႃးႁဝ်းတၢင်ႇသွမ်းတေႃႇ တၢင်ႇၸဝ်ႈတီႈ တီႈၶဵင်ႇၽြႃး ၶိူဝ်းတႆးႁဝ်းၶႃႈၵေႃႈ ဢမ်ႇဝႃႈၼႂ်းဝႃႈၼွၵ်ႈဝႃႈ ပိူၼ်ႈလႄႇၵၼ်ၶႃႈ ၶွင်လိပ်းၶွင်ၶႅဝ်ႈ လွင်ႈဝႃႈသွမ်းတေႃႇ ၼႂ်းၵွၵ်းသွမ်းတေႃႇၼၼ်ႉ တေဢမ်ႇလႆႈမီး ၵဵဝ်ႇလူၺ်ႈလွင်ႈသတ်းတိရိတ်ႉသၢၼ်ႇ ပီႈၼွင်ႉႁဝ်းၶႃႈ၊ ၵဵဝ်ႇလူၺ်ႈၼိူဝ်ႉပႃၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်သႂ်ႇတၢင်ႇလႃးလႃး ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵၢၼ်တၢင်ႇ ပိူၼ်ႈတၢင်ႇ တေဢဝ်ဢႃႇယုင်ႇၶိုၼ်ႈ မိူင်းၸမ်တေလႅင်း မိူင်းလႅင်းၼႆႉ တၢင်ႇၼႆႉ ဢွၼ်တၢင်း 9 မူင်းၵၢင်ၼႂ် ၼၼ်ႉပိူၼ်ႈႁွင်ႉဝႃႈ တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ။ ပေႃးပိူၼ်ႈၵၢပ်ႈဢၢပ်ႈ တႆႈတဵၼ်းယဝ်ႉ ဝႆႈၽြႃး သူးတွင်းထိုင်ယဝ်ႉ တဵၼ်းႁွမ်သဵင်ယဝ်ႉ ပိူၼ်ႈၵေႃႈ ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ်ၸုၼ်ႉယဝ်ႉ။ ဢမ်ႇၼၼ်ၵေႃႈ မွင်တီႈမွင်တၢင်း မွင်ပွတ်း ပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၼႆႉ ၶိူဝ်းတႆးႁဝ်း ပႂ်ႉႁႂ်ႈၵၢင်ဝၼ်းတဵင်ႈ ပႂ်ႉႁႂ်ႈၸဝ်ႈသင်ႇၶႃႇရႁၢၼ်း သုင်းသွမ်းဝၼ်းယဝ်ႉ သဵင်ၸီႉၸေႇဢွၵ်ႇယဝ်ႉ ပိူၼ်ႈၸင်ႇၵွႆႈမႃးၸုၼ်ႉသွမ်းတေႃႇ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ၵွပ်ႈဢီႈသင်လႃႇ ပိူၼ်ႈႁႂ်ႈၸုၼ်ႉၶိင်ႇၼၼ်ႉ ၵွပ်ႈပိူဝ်ႈဝႃႈ ၽူႈလႂ်ၸဝ်ႈလႂ် လႆႈတၢင်ႇသွမ်းတေႃႇ လႆႈၵၢပ်ႈသွမ်းတေႃႇသေတႃႉၼႆၵေႃႈ ပေႃးပွႆႇႁႂ်ႈမၼ်းၶၢမ်ႈဝၼ်းၶၢမ်ႈၶိုၼ်း ၶၢမ်ႈဝူင်ႈၶၢမ်ႈလိူၼ်ၶၢမ်ႈပီၵႂႃႇ ပေႃးတူႇပေႃးၼဝ်ႈ ပေႃးတူႇပေႃးလၢၼ်ႇ ဢၢႆတူႇဢၢႆၶဵဝ် ဢၢႆတူႇဢၢႆၼဝ်ႈ ပေႃးတဵမ်ယူႇၼႃႈၶဵင်ႇၽြႃး ၸွမ်းႁိူၼ်းၸွမ်းယေး ဢမ်ႇပဵၼ်ပုၼ်ႈၽွၼ်းလီ တေႃႇတေႇဝတႃႇ သြႃႇသမႃး ၽီႁိူၼ်းၽီယေး ၵၢမ်ႇၸတႃႇ ၽူႈပဵၼ်ၸဝ်ႈၶွင်ႁိူၼ်းယေး ယူႇၼႂ်းႁိူၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၼင်ႇၼၼ်ၵေႃႈ ၵေႃႈပွင်ႇဝႃႈ ႁဵတ်းႁႂ်ႈၵူၼ်းၼႂ်းႁိူၼ်းၼႆႉ ႁဵတ်းသင် ၵႂႃႇႁဵတ်းၵၢၼ်သင်ၵေႃႈ ပဵၼ်ဢၼ်ၶွင်ႉၶွင်ႉၶမ်ၶမ်၊ ၵႂႃႇႁဵတ်းၵၢၼ်ဢမ်ႇလႆႈငိုၼ်းဝႃႈ၊ ၵႂႃႇႁဵတ်းၵၢၼ်ၺႃးပိူၼ်ႈပေႉၵိၼ်လၢႆဝႃႈ၊ ၸႃႉၸိူဝ်းၼႆႉ ႁဵတ်းဢၼ်ၼၼ်ႉဢၼ်ၼႆႉဢႃႈ လွင်ႈဢိတ်းလဵဝ်ဢႃႈ မိူၼ်ၼင်ႇၶူၼ်ႁူဝ်မႃးႁႄႉပႅတ်ႈသဵၼ်ႈတႃ မႃးႁႄႉပႅတ်ႈလွႆလူင်ၼႆႉ ဝူၼ်ႉလႆႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ဝႃႈ သွမ်ႈတေႃႇပိူၼ်ႈ ဢမ်ႇႁႂ်ႈပူၼ်ႉဝၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽႂ်တေပူၼ်ႉၵေႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ ပေႃးႁဝ်းၵႂႃႇႁဵတ်းၵၢၼ် လူဝ်ႇပွၵ်ႈမႃးၵၢင်ၶမ်ႈၵေႃႈ လူဝ်ႇၼႅတ်ႈၸုၼ်ႉ လွင်ႈသွမ်ႈတေႃႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ပဵၼ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်း မွင်တီႈမွင်တၢင်း ၸွင်ႇႁၼ်ၶႃႈ ဢမ်ႇပွင်ႇၸႂ် ၵၢပ်ႈသွမ်ႈတေႃႇဝႆႉ မိူဝ်ႈၽုၵ်ႈၵေႃႈယဝ်ႉ မိူဝ်ႈႁိုဝ်းၵေႃႈယႃႇ 3 ဝၼ်းၵေႃႈယႃႇ 7 ဝၼ်းၵေႃႈယႃႇ မွင်ၵေႃႉဝႆႉပဵၼ်လိူၼ်ပုၼ်ႉ ပေႃးဢွၵ်ႇသႃႇ ဢွၵ်ႇတူႇ ဢွၵ်ႇၼဝ်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၶဵင်ႇၽြႃး ႁူၵ်ႉႁူၵ်ႉႁၢမ်းႁၢမ်း မီးယုၵ်ႉယၵ်ႉယိုဝ်းယႃႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပတ်းၽဵဝ်ႈႁႂ်ႈမူတ်းႁႂ်ႈသႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တီႈႁိမ်းၵဵတ်ႉၵႃႉ တႃႈလူတ်ႉမေႇထႃႉ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တွင်ႈထၢမ်ႁႃတီႈႁိူၼ်းမႄႈထဝ်ႈယူင်ႇၵေႃႈလႆႈၶႃႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၵၢၼ်ႁဵတ်း ၽၵ်းတူၶဝ်ႈႁိူၼ်း ၽၵ်းတူဝၢင်းႁိူၼ်း ၸႃႉၸိူဝ်းၼႆႉ ႁဵတ်းၼင်ႇႁိုဝ် ဢမ်ႇႁႂ်ႈပဵၼ်ႁၢင်ႉပဵၼ်မၢႆႈ ႁဵတ်းၼင်ႇႁိုဝ် ၼင်ႇႁဝ်းၶႃႈတေမီးလုၵ်ႈလၢင်းလုၵ်ႈလၢၼ် ၽၵ်းတူဝၢင်းႁိူၼ်းၵဵဝ်ႇလူၺ်ႈၶႃႈ။ ဢူဝ်း ၶႃႈႁဝ်းၵိူတ်ႇမႃးပဵၼ်ၵူၼ်း ဢမ်ႇၶႂ်ႈလႆႈၽူဝ်ၶႃႈ ဢမ်ႇၶႂ်ႈလႆႈမေးၶႃႈ ဢမ်ႇၶႂ်ႈတႄႇၼႃႈႁိူၼ်းတႃယေးၶႃႈ တေႁဵတ်းၽၵ်းတူဝၢင်းႁိူၼ်းၼင်ႇႁိုဝ် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတႄႇၼႃႈႁိူၼ်း ၶႃႈႁဝ်းၶႂ်ႈယူႇၵေႃႉလဵဝ်ၵူၺ်းၶႃႈ ပၢၼ်ပဵၼ်ၵူၼ်းၼၼ်ႉလူး မၼ်းမီးလူး ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ် ထွမ်ႇၵူႈဝၼ်း သျႄးပၼ်ၼမ်ၼမ် ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈ ၼမ်ႉၵႂၢမ်း မူႇၶႅပ်းၵႂၢမ်း ဢဵၼ်ႁႅင်းမူတ်းလႅင်းၶႃႈ။ ယွၼ်းသူးႁူမ်ႈၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢိူင်ႇၼၢင်းၸၢႆးမီးၼမ်ႉ ၶဝ်ႈတၢင်းတိုၵ်ႉယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းၸၢႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽူင်းယၢမ်းတိုၵ်ႉၶတ်းၸႂ် ႁႂ်ႈသူလႆႈပူၼ်ႉၽေးယၢပ်ႇၶၢၼ်ၸႂ် ၼၢင်းတေယွၼ်းသူးဝႆႉပၼ်။ ၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွမ်းသူးႁူမ်ႈၵၼ် ၸၢတ်ႈလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇတူဝ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွမ်းသူးႁူမ်ႈၵၼ် ၸၢတ်ႈလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇတူဝ်။ ယွၼ်းသူးႁူမ်ႈၵၼ်ၶႃႈၼေႃႈ။ ၼမ်ႉၵႂၢမ်းၶွင်ၶႅပ်းၶူၺ် ဢဵၼ်ႁႅင်းမူတ်းလႅင်း ပီႈၼွင်ႉႁဝ်းၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၽူဝ်လႄႈမေး မေးလႄႈၽူဝ် လုၵ်ႈၵေႃႈပေႃႈၵေႃႈမေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးယဝ်ႉၼႆၵေႃႈ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ် ပၢၼ်ပဵၼ်ၵူၼ်း ယႃႇပေလႆႈႁဵတ်းဝူၼ်ႉႁဵတ်းၵၢမ်ႇ တၢင်းတီႈဢမ်ႇလီ တေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇ တီႈဝဵင်းၵုမ်ၵၢမ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ပီႈၼွင်ႉတၢင်းႁၢင်လူင် သရပီး ပီႈၼွင်ႉတၢင်းမေႃႇသၢင်ႇ သၼ်ၵမ်ပႅင် လွႆသၵဵတ်း ပီႈၼွင်ႉႁဝ်းၶႃႈ တၢင်းလွၼ်ၸၼ် မူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉတၢင်းၼွင်ႁွႆ ပီႈၼွင်ႉတၢင်းဝၢင်းႁိူဝ်းမိၼ် ၸႃႉၸိူဝ်းၼႆႉ ၸမ်ၼႃႇၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လႄႈ တၼင်းလႃႇ ဝၼ်းၸၼ် တီႈ 19 လိူၼ် 9 မူၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေတႆႈပၼ်လုၵ်ႈပၼ်လၢၼ် တႆႈပၼ်တူဝ်ႁဝ်း တႆႈပၼ်ၽူဝ် တႆႈပၼ်မေး တႆႈပၼ်ၼႃႈႁိူၼ်းတႃယေး တၢင်းမၢၵ်ႈမီးၸီးပွႆးယေးႁဝ်း ၼင်ႇႁိုဝ်တေႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉတႄႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 17 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ ပီႈၼွင်ႉႁဝ်းၶႃႈ။ မိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပၢႆႈၽေး မႃးႁွတ်ႈမႃးထိုင်တၢင်းဝဵင်းလၢင်းၶိူဝ်း မိူင်းထႆး မိူင်းတႆးပွတ်းၸၢၼ်းၵေႃႈ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇတီႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းမိူင်းၵိုင် ပီႈၼွင်ႉတၢင်းတၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပီႈၼွင်ႉလႃႈသဵဝ်ႈ မႃးပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 လိူၼ် 9 မူၼ်းၶႃႈ ပီႈၼွင်ႉႁဝ်းၶႃႈ။ လိူၼ် 9 ဢမ်ႇဝႃႈ ၵဝ်ႈမႂ်ႇၵဝ်ႈလွင်ႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းလႄႈၵေႃႈ တၢင်ႇပုၵ်ႉတၢင်ႇႁူပ်ႉထူပ်းထိုၵ်ႇၺႃး ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပႅတ်ႉ ပႅတ်ႉသမ်ႉဝႃႈ ပဵၼ်လိူၼ် 9 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ပၢႆဢမ်ႇပေႃးမိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉ သွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ဢမ်ႇလီႁဵတ်းၶႃႈ တေလူႉႁၢႆတၢႆပႅတ်ႈၵၼ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႇၸႃႉတီႈႁႆႈ ၽဵဝ်ႈၽုၵ်ႇသွမ်ႈႁႆႈၼႃးသူၼ် ၼႂ်းဝၼ်းမိူဝ်ႈၽုၵ်ႈ ငိူင်ႉဝႄႈဢေႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မိူဝ်ႈၽုၵ်ႈၼႆႉ ငိူင်ႉဝႄႈၵူႈသမ်ႇၵူႈလွင်ႈ ၵူၺ်းၼႃႇဝႃႈ ပေႃးၼႃႈၵၢၼ်ႁဝ်း တၢင်းပဵၼ်ယူႇၶွင်ႁဝ်း တီႈယၢမ်ႈႁဵတ်းႁႅၵ်ႈမႃးယဝ်ႉ သိုပ်ႇႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ပဵၼ်ပုၼ်ႈၽွၼ်းလီ ဢမ်ႇပဵၼ်သင် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ပုၵ်ႉၸေႃႇမႃးဝႆႉလႆႈ ဢမ်ႇပႆႇလီတဵဝ်းၽႂ်ၸပ်းတဵၼ်းတႂ်ႈ ႁႂ်ႈၵႂႃႇတႂ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 19 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း ဝၼ်းႁူဝ်ၶဝ်ႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ လဵဝ်ၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ ၸဝ်ႈလႆႈႁူပ်ႉထူပ်းတၢင်းမိူၵ်ႈမီး တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႃႇသၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း ပေႃးဝႃႈလႆႈႁူပ်ႉထူပ်းထိုင်ၺႃးယဝ်ႉ တၢင်းၵျိူဝ်းၸႃးၼၼ်ႉ တဵမ်ထူၼ်ႈၸေးၸုင်ႇယဝ်ႉၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ် ၽွၼ်းလီသေလႄႈ ၵုသူဝ်ႇတီႈလႆႈႁဵတ်းဢၢင်ႈသၢင်ႈပွင် ၸႂ်ႉၸၢမ်းႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် သလိုၼ်းသလႃးယူႇၸင်ႇၼမ် တႃႇပုၼ်ႈပၢင်ၵူၼ်းၼမ် ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼေႃႈ တၢင်းလၢတ်ႈတီႈၶဵမ်ၼႃႇ တၢင်းၶဵမ်ပႅတ်ႈလၢႆ ၵျေႃႇလူၺ်ႈတၢင်းလပ်းသိင်ႇၵၢင်ၼၼ်ႉ ႁဵတ်းၵေႃႉၸၢႆးလိုဝ်း ဝၼ်းလိုဝ်းသီ ဝၼ်းမီးၶိုၼ်းလႄႈ ၸၢႆးႁၵ်ႉၼွင်ႉဢိူၺ်း။ ၸၢႆးယိင်း ယိင်းၸၢႆးသွင်ၵေႃႉ မႄးပႄႉသဵၼ်ႈတၢင်းၵဝ်ႇ ၸဵဝ်းႁွတ်ႈၵွင်ႈယိူင်းဝႆႉ လီႁူၼ်ႁူႉၸူဝ်ႈၽႂ်မႃး။